ၶူဝ်လွႆလွႆၶၼ်ၵႃႈ၊ ၶူဝ်ဢႃႇပၢၵ်ႇၶၼ်ပေႃး၊ ၶူဝ်လီၶူဝ်ပႃႇၼႃႇ၊ ၶူဝ်ၸႃႉၶူဝ်ပႃႇလင်၊ ၶူဝ်ၽၢႆႇၼႃႈဢမ်ႇပဵၼ်သင်၊ ၶူဝ်ပႃႇလင်ပိူၼ်ႈၶႂ်ႈၸႃႉ၊ ၶိၼ်ပိူၼ်ႈယဝ်ႉလိုမ်းဝၼ်း၊ ၽိူဝ်ႇႁဝ်းတၢၼ်ႇပိူၼ်ႈဢမ်ႇၽွမ်ႉ၊ ၶိၼ်ၵၼ်ႁႂ်ႈတွင်ႈယၢမ်း၊ ၵႂၢမ်းၸၢင်ႈမီးၵတိၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်း လူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈမီးတၢင်းမဵတ်ႉတႃႇတြႃး လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး သိုပ်ႇၽိတ်ႈမွၵ်ႇလၢတ်ႈပၼ် ႁႂ်ႈလႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ်ထွမ်ႇ လႆႈၸူဝ်းၵၼ်တူၺ်း လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ၼင်ႇႁိုဝ် ၵူၼ်းတေလႆႈသိုပ်ႇၵူၼ်း မႆႉတေလႆႈသိုပ်ႇမႆႉ ၵူၼ်းတေလႆႈသိုပ်ႇၵူၼ်း ပၢၼ်တေလႆႈသိုပ်ႇပၢၼ် ႁႂ်ႈလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး လႆႈႁၼ်တၢင်းဢယေးယႂ်ႇ ပီႈၸေးတေမီးတၢင်းဢယေးယႂ်ႇ တေႃႇငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ဢၼ်မီးၽႃႇသႃႇ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢွၵ်ႇၵႂၢမ်းၶႃႈ တီႈပဵၼ်တၢင်းယဵၼ်ႇငႄႈ ၽႃႇသႃႇတူဝ်တႅမ်ႈ တူဝ်လိၵ်ႈတူဝ်လၢႆး တူဝ်လူတူဝ်တူၺ်း တူဝ်တႅမ်ႈ တူဝ်တီႈတူဝ်တွင်း တႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ ပဵၼ်လွင်ႈဢယေးယႂ်ႇ တၢင်းပဵၼ်ယူႇၶွင်ၸိူဝ်ႉၶိူဝ်းတႆးႁဝ်းၶႃႈၼႆလႄႈ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး ထွမ်ႇယိၼ်း သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၶွင်ၸိူဝ်ႉၶိူဝ်းတႆး ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်ၶႃႈ။ မိူဝ်ႈၼႆႉပဵၼ်ဝၼ်းၽိတ်ႈ 13 ၶမ်ႈ လိူၼ် 9 လွင်ႈ 13 ၶမ်ႈ ပဵၼ်ဝၼ်းၽိတ်ႈၼႆလႄႈ လႆႈဢဝ်ၵွင်မွင်း လေႃႇမုၼ်တူၼ်ၸႂ် တဵင်ႈငဝ်ႈၶဝ်ႈၼႃႇလီႇ ၵွင်မွင်းယၢမ်းမျၢတ်ႈမႃး လေႃႇမုၼ်တူၼ်ၸႂ်ပၼ် ၸိူဝ်ႉၸၢတ်ႈပီႈၼွင်ႉႁဝ်းၶႃႈ မီးတၢင်းၵဵဝ်ႇၸႃး ပဵၼ်ႁူဝ်သိၼ်ၵၼ် ၼႂ်းဝၼ်းၽိတ်ႈဝၼ်းမိူဝ်ႈၼႆႉသေလႄႈ သိုဝ်ႈတၢင်းဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ တေလႆႈဢဝ်ၸၢတ်ႈသႅင်တႆး မႃးပျႃးၼႄပၼ်ၵၼ်ၶႃႈၼေႃႈ။ ၶဝ်ႈၼႃႇလီႇၵွင်မွင်းယၢမ်းမႃးၵေႃႈ ယွၼ်းဢဝ်ၸၢတ်ႈပၢင်လူင် ပျႃးၼႄပၼ်ပီႈၼွင်ႉႁဝ်းၶႃႈသေလႄႈ ထွမ်ႇယိၼ်းတႄႇငဝ်ႈတေႃႇထိုင်ပၢႆ သျႄးပၼ်ၼမ်ၼမ်ၶႃႈ။ မႂ်ႇသုင်ၶႃႈ ႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062-649-9249 ၶႃႈ။ တီႈငဝ်းၶဝ်ႈၼႃႇလီႇ ၵွင်မွင်းယၢမ်းမႅတ်ႈ မႃးႁူပ်ႉထူပ်းထိုင်ၺႃးၵၼ် ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ တၵ်းတေလႆႈထွမ်ႇယိၼ်းလူတူၺ်းၸွမ်းၵၼ် ၸၢတ်ႈသႅင်တႆး။ ဢၼ်ၼႆႉပဵၼ်ၸၢတ်ႈသႅင်တႆးပၢင်လူင်ၶႃႈ ၸူမ်းၸွမ်းၶႃႈၼေႃႈ။ မၢင်သႃႇၼၢင်းသမီး ပိူၼ်ႈယူႇၼႂ်းလိူတ်ႈၼႂ်းၼိူဝ်ႉ လႆႈထွမ်ႇယိၼ်း လွင်ႈႁႆႈလွင်ႈတိုင်ႇ ၸၢတ်ႈသႅင်တႆး။ ႁႄႇလူဝ်ႇ ပျေႃႇၼႃႇ ပေႃႈၸေးလေး ဢမ်ႇၶႂ်ႈမိူဝ်းႁိူၼ်းဢဝ်ဝႃႈ ၵူဝ်လႆႈပၢႆႈၽေးၶႃႈ ပေႃႈၸေးလေး။ ဢူဝ်ႈ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ ပေႃးၸိူင်ႉၼင်ႇၼၼ်ၵေႃႈ ၸၢတ်ႈသႅင်တႆး ပဵၼ်ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ပၢႆးမွၼ်း လွင်ႈႁႆႈလွင်ႈတိုင်ႇ ဝေႃးႁႃႇရၵပ်ႉပျႃး လွင်ႈတႅမ်ႈလွင်ႈႁွင်ႉ ၶိူဝ်းတႆးႁဝ်းဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ၸူမ်းတႄႉတႄႉၶႃႈ ၸိူဝ်းၸႃႉသင်ႇသွၼ် သုင်းမႃႇဢေႃးဝႃႇတ ႁႂ်ႈလုၵ်ႈလၢင်းလုၵ်ႈလၢၼ် လႆႈသိုပ်ႇသၢၼ်တိုဝ်းၵမ်ၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃးၶႃႈ။ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈလႄႈ ၸိူဝ်းၸႃႉၸွမ်းထွမ်ႇယိၼ်း ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ယူႇတၢင်းလႅင်းယူႇထုပ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇ လႆႈယိၼ်း လႆႈဢုပ်ႇ လႆႈဢူဝ်း လႆႈၸူဝ်းၵၼ် ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးသေလႄႈ ၼင်ႇႁိုဝ် ၵၢပ်ႈပၢၼ်ၵဝ်ႇတေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇတေတူဝ်ႈတွၼ်း ပုၼ်ႈၽွၼ်းၼႃႈတီႈ လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ၸဵမ်မၼ်း ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ တေလီတေၵျႃႉ ပေႃးႁဝ်းၶႃႈၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈပျၢၼ်ႇၼႄပၼ်ၵၼ်သေလႄႈ ၵၢပ်ႈပၢၼ်မႂ်ႇၵေႃႈ လူဝ်ႇမေႃဢဝ် ၵၢပ်ႈပၢၼ်ၵဝ်ႇယဝ်ႉၵေႃႈ ယႃႇပေလႆႈပႅတ်ႈ ဢၼ်လႂ်ပဵၼ်တၢင်းလီတၢင်းမျၢတ်ႈ ႁဝ်းၶႃႈၸွႆႈၵၼ် သိုပ်ႇသၢၼ်တိုဝ်းၵမ်သေလႄႈ ႁႂ်ႈလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ဢမ်ႇလီဝူၺ်ႇလီၸင်းလီၸၢၼ်း ၵွင်ႈလင်ပႅတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်ဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 1 တီႈငဝ်ႈၶဝ်ႈၼႂ်းလိူၼ်ႁူၺ်ႇတီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ်ၵဝ်ႈလွင်ႈ 13 ၶမ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း လိူၼ်ၵဝ်ႈ ပဵၼ်လိူၼ်ၵိၵ်ႈဢေႃႈ ပေႃးလပ်းတေလႆႈလပ်း ၵူပ်ႉတေလႆႈလပ်း 14 ၶမ်ႈ မိူဝ်ႈၽုၵ်ႈၶႃႈ တေပဵၼ်လိူၼ်ၵဝ်ႈလပ်း။ မိူဝ်ႈၼႆႉပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁွၵ်ႇၶဝ်ႈမုၼ်း ႁၢင်ႈႁႅၼ်းၵႃႇယ ႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸၢင်ႈ။ ဝၼ်းမိူဝ်ႈၽုၵ်ႈ တေလႆႈၽိတ်ႈပၢင်းဢဝ် တၢင်းလႅင်းပၢင်ႇၶေႃႈ ဢေႃးဝႃႇတ ပုတ်ႉထ ၵေႃးတမ ၽြႃး ဢဝ်မႃးၵဵဝ်ႇၸႃး ႁႂ်ႈပဵၼ်ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ၼင်ႇႁိုဝ်တေလႆႈၶဝ်ႈၵႂႃႇၼႂ်း ပတိဝေႇတသႃႇသၼႃႇ ပၢၼ်ပဵၼ်ၵူၼ်း။ မိူဝ်ႈၽုၵ်ႈပဵၼ်ဝၼ်းသိၼ်ဝၼ်းၽြႃးၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီ ၵွင်းမူးၵုသူဝ်ႇ ဢလူဝ်ႇ ပၢၼ်ပဵၼ်ၵူၼ်း ၼင်ႇႁိုဝ်တေၸေးၸုင်ႇ လႆႈၵိလေႇၵႄႈၶႆမူၼ်ႉမႄး ပၢၼ်ပဵၼ်ၵူၼ်း တီႈယူႇၼႂ်းလူၵ်ႈလေႃးၵ ဢမ်ႇဝႃႈလေႃးၵီႇယ လေႃးၵုတ်ႉတရၵေႃႈယဝ်ႉ ၶတ်းၸႂ်ငိူင်ႉဝႄႈ တၢင်းမိုၵ်းတၢင်းလိူင်ႇသေလႄႈ ၶတ်းၸႂ်ပိၵ်ႉပႅတ်ႈသဵၼ်ႈတၢင်း တီႈမၼ်းတေႁဵတ်းႁႂ်ႈႁဝ်းၶႃႈ တေၽိတ်းပိူင်ႈႁိုင်ၵိူင်ႇ ၼႂ်းၵႃႇယၵမ်ႇမပႅတ်ႇ ဝၸီႇၵမ်ႇမပႅတ်ႇ မၼေႃးၵမ်ႇမပႅတ်ႇ ၵွပ်ႈပိူဝ်ႈတေမႃးသၢၼ်ၶတ်းပႅတ်ႈ တၢင်းလီတၢင်းမျၢတ်ႈ တၢင်းၶိုၼ်ႈယႂ်ႇမၢၵ်ႈမီး တူဝ်တွၼ်းႁဝ်း ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် မေႃၸႅတ်ႈၸႄးၶိုင်ပွင်ထတ်းသၢင် ႁၢင်ႈၽၢင်တၢင်းပဵၼ်ၵူၼ်းၵေႃႈ တေလႆႈၼုင်ႈ တေလႆႈဝႆ တေလႆႈၵႂႃႇ တေလႆႈပႆ တေလႆႈၵိၼ် တေလႆႈယမ်ႉ ၵိၼ်လိူင်ႇ ၼူႇလိူင်ႇ ၼုင်ႈလိူင်ႇၵႂႃႇ ဝၼ်းတႃႇမိူဝ်းၼႃႈ ပီႈၼွင်ႉႁဝ်းၶႃႈ။ ဢၼုမေႃးတၼႃႇ သႃႇထုၸွမ်းဢေႃႈ။ ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ ၸိူဝ်းၸႃႉ ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ၸူႉတုမ်ၼႂ်းမူႇမုၵ်ႉၸုမ်း ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ဝၢၼ်ႈလဵဝ်ၼႃးလဵဝ်ၵၼ်ၵေႃႈယဝ်ႉ ဢဵၼ်ဢၢၼ်းတီႈတေၸႃႇၵႃႉ ဢေႃးၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ တေႃႇပူႇသိၼ်ၼၢႆးသိၼ်ၼေႃႈ။ ဢၼုမေႃးတၼႃႇ သႃႇထုၶႃႈ။ မိူဝ်ႈၼႆႉပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 1 တီႈငဝ်ႈၶဝ်ႈၼႂ်းလိူၼ်ႁူၺ်ႇတီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃးလိူၼ်ၵဝ်ႈလွင်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း။ မိူဝ်ႈၼႆႉ ဢမ်ႇလီတေၸႃႉတေၼႃႈႁိူၼ်းတႃယေး ဢမ်ႇလီတေၸႃႉဢဝ်ၵၼ်ပဵၼ်ၽူဝ်ပဵၼ်မေး တေႃႉၶူဝ်းလဵင်းယူႇၵိၼ်ၵၼ်ပဵၼ်ၼႃႈႁိူၼ်းတႃယေး ဢမ်ႇလီႁဵတ်းၶႃႈ။ မၼ်းပဵၼ်ၼႂ်းဝႃႇပႃး ပၢႆပေႃးမိူဝ်ႈၼႆႉ ပဵၼ်ဝၼ်းပိၼ်ႈဝၼ်းပင်း လွင်ႈတေၼႃႈႁိူၼ်းတႃယေးၶႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်သဝ်ဢေႃႈ။ ဢမ်ႇလီတေၸႃႉၶုတ်းၶုမ်သဝ် လုမ်သဝ် ၼမ်ႉမေႃႈ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈပွၵ်ႈၵႃႉ ၸိူဝ်းၸႃႉပဵၼ်ၵူၼ်းၸၢႆး ဢမ်ႇလီတေၸႃႉႁႅၼ်းၶူဝ်းၵုၼ်ႇ ဢွၵ်ႇၵႂႃႇၵႃႉမိူင်းၵႆ လွင်ႈၼႆႉဢမ်ႇလီႁဵတ်းၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ဢမ်ႇမႃးဢေႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၸၢင်ႉၶႃႈ။ ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ ၸၢတ်ႈၸိူဝ်းၼႆႉ လီငိူင်ႉဝႄႈ တၼ်းတၼ်းယႃးယႃး တေၸႃႉႁဵတ်းႁႅၵ်ႈလၢႆႈ ၵွပ်ႈပိူဝ်ႈဝႃႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်းၼႆလႄႈ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႇၵဝ်ႇ ၸိုဝ်ႈဝႃႈ သမၼယၢမ်း ယၢမ်းလီလူၺ်ႈလွင်ႈၵၢၼ်သႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉ လွင်ႈၽုၵ်ႇသွမ်ႈ။ မိူဝ်ႈၼႆႉ ဢဝ်ႁူဝ်တီႈယူႇၼႂ်းလိၼ် ထူဝ်ႇလိၼ်ၶိင်ႇဢႃႇလူး လႆႈလီဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ်ပႃး 16 လႅမ်ႈ ၸမ်တေပၢတ်ႇထူၺ်ႈၵဵပ်းလုၵ်ႈၵဵပ်းႁူၺ်ႇယဝ်ႉ တႆႈလၢတ်ႈထႅင်ႈ 16 လႅမ်ႈ ပဵၼ်ပုၼ်ႈၽွၼ်းလီဢေႃႈ။ ပဵၼ်ဝၼ်းမႁႃႇသရေႃးၵ ဢဝ်မႆႉထိူၼ်ႇမႃးပဵၼ်မင်ႇၵလႃႇတႃႇ တေၸႃႉသိုဝ်ႉတႅပ်း မႆႉႁူဝ်ႉမႆႉႁိူၼ်း မႆႉၵွၼ်ႇမႆႉၽႅၼ်ႇမႆႉၽၢၵ်ႇ လႆႈလီၼႃႇၶႃႈ ဝၼ်းမိူဝ်ႈၼႆႉ လွင်ႈၼႆႉၼေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ် မၢၵ်ႇႁူဝ် ၶႅပ်းတိၼ် လႆႈလီဢေႃႈ။ သၢႆႇၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅၼ်ၼဵပ်ႉတိၼ်ၼဵပ်ႉမိုဝ်း ဝၼ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉပီႈၼွင်ႉႁဝ်းၶႃႈ တေလႆႈတွင်ႈထၢမ်ဝႃႈ ၶႃႈႁဝ်းတေၽႆးၸပ်းတဵၼ်းတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈၶႃႈ။ ယွၼ်ႉပဵၼ်ဝၼ်းမိူဝ်ႈၽုၵ်ႈၼေႃႈ တၼင်းလႃႇ ဝၼ်းၸၼ် တီႈ 2 လိူၼ် 9 လွင်ႈ 14 ၶမ်ႈ လိူၼ် 9 ပဵၼ်လိူၼ်ၵိၵ်ႈ ပေႃးလပ်းလပ်းၵူပ်ႉ တေလပ်းဝၼ်းမိူဝ်ႈၽုၵ်ႈၶႃႈ။ ဝၼ်းမိူဝ်ႈၽုၵ်ႈၼႆႉ ဢဝ်လႅမ်ႈၸေႈလိူင် လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း။ ပေႃးတေၵူဝ်ႉၵၢႆႇတႆႈ ပေႃးၶိင်ႇၵၢင်ၼႂ် ဢွၼ်တၢင်း 9 မူင်းၵၢင်ၼႂ် ပေႃးၵၢင်ၶမ်ႈ 7 မူင်း 9 မိၼိတ်ႉ တဵၼ်းတေသုတ်းတေသဵင်ႈလၢႆမူင်း ဢမ်ႇပဵၼ်သင်။ မိူဝ်ႈၽုၵ်ႈၼႆႉ တႆႈၸုမ်းၽႂ်ၸုမ်းမၼ်း ၵေႃႉၸုမ်းၸုမ်း တႃႇပုၼ်ႈပုၼ်ႈၽွၼ်းၶွင်ၽူဝ် ၸိုဝ်ႈၽူဝ် ၶိူဝ်းႁိူၼ်းၶွင်ၽူဝ် ဝၼ်းလိူၼ်ပီၵိူတ်ႇ ဢႃႇယွႆႇ ဢႃႇယုဝႃႇသၢၵ်ႈ တႅမ်ႈသႂ်ႇလႅမ်ႈတဵၼ်းတင်းသွင်လႅမ်ႈ တႆႈၶိင်ႇလဵဝ်ၵၼ်လႆႈ တႆႈၼႂ်းပၢၼ်ႇၽိူၼ်လဵဝ်ၵၼ်လႆႈ။ တႃႇတီႈတေတႆႈပႅတ်ႈၵၼ် ၼႂ်းဝၼ်းမိူဝ်ႈၽုၵ်ႈ ႁႂ်ႈပဵၼ်ၸုမ်းၽႂ်ၸုမ်းမၼ်း ၵေႃႉၸုမ်းၸုမ်း ယူႇၵေႃႉလဵဝ်ၵေႃႈၸုမ်းလဵဝ်၊ သွင်ၵေႃႉၽူဝ်မေးၵေႃႈသွင်ၸုမ်း၊ သၢမ်ၵေႃႉပေႃႈမႄႈလုၵ်ႈၵေႃႈသၢမ်ၸုမ်း၊ သီႇၵေႃႉပေႃႈမႄႈလုၵ်ႈၵေႃႈသီႇၸုမ်း။ ၵူၺ်းၼႃႇဝႃႈ ပေႃးတေတႃႇတီႈတေတႆႈဢဝ်ၶိုၼ်းၼၼ်ႉၵေႃႈ တဵၼ်းထႅင်ႈၸုမ်းမႂ်ႇ ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 3 တေယဵပ်ႇယၢင်ႈၶဝ်ႈၵႂႃႇၼႂ်း လိူၼ် 10 မႂ်ႇ ၶိုၼ်ႈ 1 ၶမ်ႈၼၼ်ႉ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ပွင်လေႃးၵၼ် ၼႂ်းတဵၼ်းၸုမ်းလဵဝ်ၵၼ် တႅမ်ႈၼႃႇမၸိုဝ်ႈသဵင်ၶွင်ၽူဝ် ယဝ်ႉၵေႃႈ ၶွင်မေး ၶွင်လုၵ်ႈ မီးၵေႃႉလဵဝ်ၼႄႇ သွင်ၵေႃႉၼႄႇ သၢမ်ၵေႃႉၼႄႇ တႅမ်ႈသႂ်ႇတီႈလႅမ်ႈတဵၼ်းတင်းသွင်လႅမ်ႈ တဵၼ်းၸုမ်းမႂ်ႇ။ ဝၼ်းဢၢင်ႇၵႃႇ တီႈ 3 ၼၼ်ႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈၼေႃႈ။ ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 3 တေယဵပ်ႇယၢင်ႈၶဝ်ႈၵႂႃႇၼႂ်း လိူၼ် 10 မႂ်ႇ ၶိုၼ်ႈ 1 ၶမ်ႈ ပီႈၼွင်ႉႁဝ်းၶႃႈ။ ပေႃးယဵပ်ႇယၢင်ႈၶဝ်ႈၵႂႃႇၼႂ်းလိူၼ် 10 မႂ်ႇ ၵေႃႈပွင်ႇဝႃႈ တေပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်း ပွၵ်ႈတေႃႇႁူးလႄႈသွၵ်ႉၵျႃႇ ပုတ်ႉလႄႈသုၵ်း သုၵ်းလႄႈပုတ်ႉၶႃႈၼေႃႈ။ လိူၼ် 10 ၼၼ်ႉ တေပဵၼ်လိူၼ်မႃႉၶၢမ်ႇ ၶွင်ပွၵ်ႈတေႃႇႁူးလႄႈသွၵ်ႉၵျႃႇ သုၵ်းလႄႈပုတ်ႉ ပုတ်ႉလႄႈသုၵ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ပေႃးပဵၼ်လိူၼ် 9 ၼႆႉတႄႉ တေသုတ်းသဵင်ႈဝၼ်းမိူဝ်ႈၽုၵ်ႈယဝ်ႉၼႆၵေႃႈ ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်း ၵျႃႇသပတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ်ႁဵတ်းႁႅၵ်ႈ ႁူပ်ႉထူပ်းထိုၵ်ႇၺႃး ဝၼ်းၵျႃႇသပတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်း ပေႃးပဵၼ်လိူၼ် 9 ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၸိူဝ်းၸႃႉပီႈၼွင်ႉႁဝ်းၶႃႈ တွင်ႈထၢမ် တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တေပုၵ်ႈၸေႃႇၵမ်တႅမ်ႈပႃး ၶွင်သုင်းသွင်ႇလၵ်းသွင်ႇ သြႃႇသမႃႇၶူးဝႃးၸဝ်ႈႁဝ်းၶႃႈ မိူဝ်ႈၽုၵ်ႈတေၵႂႃႇပုၵ်ႈၸေႃႇ ဢေႃႈ ပေႃႈၸေးလေး ဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ် ပေႃးပဵၼ်တီႈၵၢၼ်တီႈၵျွင်း ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး လႆႈတီႈၼၼ်ႈတီႈလဵဝ်ၵူၺ်းၶႃႈ။ ၵျွင်းတီႈၼၼ်ႈတီႈၼႆႈ လႄႇၶၢႆၸွမ်းၵႄႈၶိဝ်ၵၢင်ဝၢၼ်ႈ သႅင်ႇၶၢႆၶူဝ်းလူႇ တီႈၼၼ်ႈတီႈၼႆႈ ဢမ်ႇၸႂ်ႈလႃးလႃး။ ၵႃႇထႃႇတူဝ်ထႅမ်တႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ ၵျုၵ်ႉမုၼ်း ပေႃးၶႃႇထႃႇသၢင်ႈၸႂ် ၽိူဝ်ႇၽိူဝ်ႇတေလူင်းဢၢင်း ၼႂ်းလႅမ်ႈတဵၼ်း လူင်းသႂ်ႇၼႂ်းၸေႇသႃႇ လူင်းဢၢင်း ဢမ်ႇၸႂ်ႈလႃးလီလူင်းလႆႈ တေလူင်းတူဝ်ၵ တူဝ်ၶ တူဝ်င ၵ ၶ ၵ ၶ င တေလူင်းတူဝ်လႂ်ဢွၼ်တၢင်း ပေႃးဢမ်ႇမီးပၵ်းပိူင်ယဝ်ႉ လႃးလီႁဵတ်းၵႂႃႇ ၵႆႉယွင်ႇတင်းသြႃႇလႄႈတပႄး ၼၼ်ႉၶႃႈယဝ်ႉ။ ပေႃးၸိူင်ႉၼင်ႇၼၼ် ၶႂ်ႈပုၵ်ႈၸေႃႇၵူဝ်းၵႂၢႆႇၶွင်တႄႉတႄႉ ဢၵျူဝ်းၼမ်ႉတွၼ်းၽွၼ်းလီ ႁဝ်းတၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ ၵႃႇထႃႇတူဝ်တႅမ်ႈ ၵႃႇထႃႇတူဝ်ၵျုၵ်ႉတူဝ်မုၼ်း ဢမ်ႇမိူၼ်ၵၼ် ၼၼ်ႉၶႃႈယဝ်ႉ။ ယဝ်ႉၵေႃႈ ၽူႈတေတီႈ တေၵျုၵ်ႉတေမုၼ်း တေပဝ်ႇၵႃႇထႃႇသၢင်ႈၸႂ်ပၼ် ဢမ်ႇၸႂ်ႈလႆႈဝႃႈ ၽႂ်လႂ်တေႁဵတ်းၵေႃႈလႆႈ။ မွင်းပွၵ်ႈပုၵ်ႈၸေႃႇလႃးလီၵူဝ်းၵႂၢႆႇတႆႈၵႂႃႇ ၵမ်းလိုၼ်းသုတ်း ပၼ်တၢင်းၶီတၢင်းလိူတ်ႇတၢင်းမႆႈ ႁဵတ်းႁႂ်ႈၼႃႈႁိူၼ်းတႃယဵၵ်ႈယႅၵ်ႈ တႅၵ်ႇယၢႆႈယုင်ႈယၢႆႈ ႁဵတ်းႁႂ်ႈၼႃႈၵၢၼ်ယုပ်ႈယွမ်း ၼၼ်ႉၸႂ်ႈၸေႇတၼႃႇႁဝ်းၶႃႈ သဵၼ်ႈသၢႆမၢႆတၢင်း မႁႃႇမဵတ်ႉတႃႇဢၼ်ဝႃႈၼၼ်ႉ တႃႇဝုၼ်ႇပုၼ်ႈၽွၼ်း ၽူႈလႆႈပုၵ်ႈၸေႃႇၵူဝ်းၵႂၢႆႇၶွင်တႄႉတႄႉမႃးတႆႈ သူးတွင်းထိုင်ႁႃတၢင်းယူႇလီ ၼင်ႇႁိုဝ်တေၸဵဝ်းလႆႈယူႇလီ သူးတွင်းတိူင်ႇ ၼင်ႇႁိုဝ်တေလႆႈပူၼ်ႉတၢင်းၶီ ၼင်ႇႁိုဝ်တေၸဵဝ်းလႆႈပူၼ်ႉတၢင်းၶီ၊ သူးတွင်းတိူင်ႇ ၵၢပ်ႈပၢၼ်ပဵၼ်ၵူၼ်း၊ သူးတွင်းတိူင်ႇ ႁႃလွင်ႈၼႃႈၵၢၼ် ၼင်ႇႁိုဝ်တေႁူပ်ႉထူပ်းၼႃႈၵၢၼ်တီႈလီ ပေႃႈလဵင်ႉတီႈလီ ၽူဝ်တီႈလီ မေးတီႈလီ ၵေႃႉႁၵ်ႉတီႈလီ။ ဢၼ်ၼႆႉ ပၢၼ်ပဵၼ်ၵူၼ်းသၢႆမႁႃႇမႅတ်ႉတႃႇ ႁဝ်းၶႃႈထိုင်မီးတၢင်းၶတ်းၸႂ် ႁႂ်ႈမၼ်းမူတ်းသႂ် ၸဵမ်ဢၼ် ၵႃႇယ ဝၸီႇ မၼေႃးၵမ်ႇ၊ ၶတ်းၸႂ်ၵျိူဝ်းၸႃး လူင်းဢၢင်း ပဝ်ႇၵႃႇထႃႇ ၵျုၵ်ႉမုၼ်း ပဝ်ႇၵႃႇထႃႇ သၢင်ႈၸႂ်ပၼ် ၸွင်ႇၵွႆႈၽိတ်ႈပၢင်းၵႂႃႇဝႆႉပၼ် ႁႂ်ႈပီႈၼွင်ႉႁဝ်းၶႃႈ လႆႈပုၵ်ႈၸေႃႇၵူဝ်းၵွႆႇၶွင်တႄႉတႄႉ။ ၽိတ်ႈပၢင်းမႃး ပုၵ်ႈၸေႃႇတီႈႁိူၼ်းတီႈယေးယဝ်ႉ ဢုၵ်ႉၸႃႇပိၵ်ႉၸေး လွင်ႈၼႃႈၵၢၼ်ၼႃႈႁိူၼ်းတႃယေး တင်းၽူဝ်တင်းမေး ဢုၵ်ႉၸႃႇပိၵ်ႉၸေးႁိူၼ်းယေးႁဝ်း တဵမ်ဝဝ်းတဵမ်မွင် တူၵ်းထွင်ႈဝၢၼ်ႈမိူင်းလႂ် ၵႂႃႇယူႇႁိူၼ်းၶၢတ်ႈ ၵႂႃႇယူႇၸွမ်းၼႃႈၵၢၼ်ၵေႃႈယဝ်ႉ တၢင်းဝူၼ်ႉႁဝ်း မၼေႃးၵမ်ႇၵေႃႈ ႁႂ်ႈမူတ်းသႂ်၊ ၵႃႇယၵေႃႈ ႁႂ်ႈမူတ်းသႂ်၊ ၸႂ်ၵေႃႈ ႁႂ်ႈၸႅတ်ႈၸၢင်ႇ၊ ဝၸီႇၵမ်ႇ သူပ်းမေႃဢႃႇ ၼႃႈမေႃယုမ်ႉ ဢမ်ႇလႃႇထပွင်ႉႁင်းၵၼ် ဢမ်ႇယႃႉတဝ်ႈၵဝ်းသိူင်ႇ ၵိၼ်သိမ်းၵိၼ်တေႃႇၵၼ်။ ၸေႇတၼႃႇပဵၼ်ၼင်ႇၼႆလႄႈ ထိုင်လႆႈၶတ်းၸႂ် ႁႂ်ႈပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းတၢင်းႁုင်ႈႁိူင်းပိူင်းသႂ်ၼႆလႄႈ ၽိတ်ႈပၢင်းပုၵ်ႈၸေႃႇၵူဝ်းၵွႆႇလႆႈ တီႈၵျွင်းမီးတီႈလဵဝ်ၵူၺ်းၶႃႈ ဝဵင်းၵဵင်းမႆႇ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်းပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ လုၵ်းတီႈ 5 ႁွင်ႈတီႈ 5 ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလမ်းပုၼ်း ဝၢၼ်ႈထိပ်ႉ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင် ပုၵ်ႈၸေႃႇလႆႈတီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၶႃႈ။ တၢင်းၸွမ်တွင်း တၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၵေႃႈလႆႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈ ႁူင်းယႃသႄႉယူင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း မႃးၼႂ်းဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၵူၺ်းၶႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈလိမ်း မႄႈတႅင် ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးတႄႉတႄႉ လႆႈတီႈႁိူၼ်းပေႃႈလဵင်ႉတွင် ယူႇတီႈဝၢၼ်ႈၵျေႃႇလႄး ၽၢႆႇဢွၵ်ႇၶူဝ်မႄႈၼမ်ႉပိงၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႈၵႂႃႇ ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ယူႇၽၢႆႇၶႂႃမိုဝ်း ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပႆႇပေႃးယွၼ်းသပ်းလႅင်းၼႄပၼ်လႄႈ ၽိတ်ႈမွၵ်ႇလၢတ်ႈပၼ်ၸိူဝ်းၸႃႉ ႁဝ်းၶႃႈၵိူတ်ႇပဵၼ်ၵူၼ်းမုၼ်းပဵၼ်ႁၢင်ႈ ၵိူတ်ႇမႃးၼႂ်းလူၵ်ႈ လေႃးၵုတ်ႉတရၵေႃႈယဝ်ႉ လေႃးၵီႇယၵေႃႈယဝ်ႉ ႁဝ်းၶႃႈတၵ်းတေလႆႈၵိူတ်ႇႁူပ်ႉထူပ်းထိုၵ်ႇၺႃး ၼႂ်းၸဵတ်းလုၵ်ႈဝၼ်းပႅတ်ႇယႃႇႁူႉ တၢင်းၼူၺ်ႇတၢင်းလႃႈ ဢင်ႇၵႃႇ ပွၵ်ႈတွင်ႁူး ၵျႃႇတေႇသွၵ်ႉ ၵျႃႇၸၼေႇ ယႃႇႁူႉၵေႃႈ ပွၵ်ႈတွင်ႁူးၵၢင်ၶိုၼ်း။ ပွၵ်ႈတွင်ႁူးၵၢင်ၶိုၼ်းၼႆႉ ၽူႈလႆႈၵိူတ်ႇႁူပ်ႉထူပ်းၺႃး ဝၼ်းပွၵ်ႈတွင်ႁူး ၵိူတ်ႇဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ၼၼ်ႉပိူၼ်ႈႁွင်ႉဝႃႈ ယႃႇႁူႉ ပႅတ်ႇယႃႇႁူႉ ပွၵ်ႈတွင်ႁူးၵၢင်ၶိုၼ်း။ ပေႃးႁဝ်းၶႃႈပဵၼ်ၵူၼ်းတၼင်းၼူၺ်ႇဝၼ်းတိတ်ႉၼႆၶႃႈ ႁဝ်းတေသိုဝ်ႉလူတ်ႉလႃးၵႃးၶီႇ ႁဵတ်းဢၢင်ႈႁဵတ်းၽၢင် ၼုင်ႈၶူဝ်းလဵင်း။ ဝၼ်းတၼင်းၼူၺ်ႇဝၼ်းတိတ်ႉ တေသိုဝ်ႉထူင်ပႅၵ်ႉတိူၵ်ႈပႅၵ်ႉတႃႉ တီႈတေႁွမ်သိမ်းငိုၼ်းၶမ်းပီႇၸေးႁဝ်းဝႃႈ ၸႃႉၸိူဝ်းၼႆႉ တႃးသီႁိူၼ်းသီယေးဝႃႈ ၸႃႉၸိူဝ်းၼႆႉ။ ၵူၼ်းတၼင်းၼူၺ်ႇဝၼ်းတိတ်ႉ ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်သုင်းသွင်ႇၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇ။ ၵူၺ်းၼႃႇ ပေႃးဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႉၵၼ်သုင်းသွင်ႇၸႂ်ႉသီလႅင် ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထွင်း တေႁွမ်ပွင်ၼမ်လိူင်ႇလႆႈ ဢၼ်ၼႆႉ လႄႉၵၼ်သုင်းသွင်ႇၸႂ်ႉ သီၶၢဝ် သီၶၢဝ်ထဝ်ႈ သီလမ် ယဝ်ႉၵေႃႈ သီလႅင်ထဝ်ႈ ယဝ်ႉၵေႃႈ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် လႄႉၵၼ်သုင်းသွင်ႇၸႂ်ႉ သီၶဵဝ် သီမူၼ်ႇထဝ်ႈမူၼ်ႇၼုမ်ႇ ယဝ်ႉၵေႃႈ သီၶမ်း ၼႆႉ ၵူၼ်းတၼင်းၼူၺ်ႇဝၼ်းတိတ်ႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၵူၼ်းတၼင်းၼူၺ်ႇဝၼ်းတိတ်ႉ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းဢင်းၵႃး။ ဢၼ်ၼႆႉပဵၼ်တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်း ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး တီႈဝႃႇသၼႃႇထိုၵ်ႇၵုသူဝ်ႇ ထိုင်ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် တူၵ်းထိုင်ထွင်ႇဝၢၼ်ႈမိူင်းလႂ်ၵေႃႈ ပိူၼ်ႈလႆႈၵျၢင်ႉလီၵမ်လီသေလႄႈ ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၢၼ်ၶိုၼ်ႈ မီးတၢင်းၸိုၼ်ႈသႃႇ မီးတၢင်းသႃႇယႃႇသိူဝ်းၸႂ် ၶမ်ႈၼႂ်ဢမ်ႇတူၵ်းတၢင်းယၢပ်ႇၵိၼ်း ပဵၼ်ပုၼ်ႈၽွၼ်းလီၼႆလႄႈ ထိုင်လႆႈဢဝ်မႃးၽိတ်ႈမွၵ်ႇလၢတ်ႈ ပိုၼ်ၽႄႈပၼ် ႁႂ်ႈလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး တေလႆႈႁူပ်ႉထူပ်းထိုၵ်ႇၺႃး တၢင်းႁိူင်းပိူင်းသႂ် တေလႆႈၵျၢင်ႉလီၵမ်လီ ပရိယတ်ႉတိသႃႇသၼႃႇ ပွင်ႇၸႅင်ႈလႅင်းလီ ပတိပတ်ႉတိသႃႇသၼႃႇ တၢင်းၵျၢင်ႉလီၵမ်လီ ပေႉပဵၼ်ၽွၼ်းလီတေႃႇတူဝ်ႁဝ်းလႄႈ ႁိမ်းႁွမ်းၼႃႈႁိူၼ်းတႃယေး ၼႃႈၵၢၼ်ၶိူဝ်းႁိူၼ်းႁဝ်းၵႂႃႇၼႃႈ ၵမ်းလိုၼ်းသုတ်း ၼင်ႇႁိုဝ်ပီႈၼွင်ႉတႆး တေလႆႈၶဝ်ႈၵႂႃႇထိုင် တၢင်းပတိဝေႇတသႃႇသၼႃႇ တေလႆႈတဵတ်ႈယဵၼ်ၽေးၶဵၼ်ၼၼ်ႉ ယူႇယၢၼ်ၵႆၵၢင်း လူင်းဢလၢင်းလႅင်လႂ်ၵေႃႈ ၼင်ႇႁိုဝ်တေႁဵတ်းတေႃႇၵေႃႉမၢၼ်ႈ မၢၵ်ႈမီးတူဝ်ႈတွၼ်းလီ သီဢွၼ်တွၼ်းသေၵဝ်ႇ ၸေႇတၼႃႇပဵၼ်ပုၼ်ႈၽွၼ်းလီ ထိုင်လႆႈၽိတ်ႈမွၵ်ႇလၢတ်ႈ ပိုၼ်ၽႄႈပျႃးၼႄပၼ်ၵၼ်ဢေႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းၶျႆးပၵၢၼ်မိူင်းၽၢင် ပုၵ်ႈၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ တၢင်းမိူင်းပၢဝ်ႉၵေႃႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၸိူဝ်းၸႃႉတွင်ႈထၢမ် ပီမႃႉၶၢမ်ႇ မီးပီႁင်လၢႆလၢႆ ပေႃးၸေးလေး ၵေႃႉၵိူတ်ႇပီမႃႉၶၢမ်ႇ ၽူႈမီးၼမ်ႉၵၢမ်ႇ ၸတႃႇဝႃႇသၼႃႇ ဢူၼ်ပိူဝ်ႉ ၼႂ်းပီၵေႃးၸႃႇ 1386 ၶူႈ ပီၼၵႃးငူးယႂ်ႇၼႆႉၵေႃႈ ၵေႃႉၵိူတ်ႇပီမႃႉ ၵေႃႉၵိူတ်ႇပီၼၵႃးငူးယႂ်ႇ ၵေႃႉၵိူတ်ႇပီဝူဝ်း ၵေႃႉၵိူတ်ႇပီပႄႉ ယဝ်ႉၵေႃႈ ပေႃးပဵၼ်လုၵ်ႈဝၼ်းၵေႃႈ ဝၼ်းသွၵ်ႉၵျႃႇ ၵူၺ်းၼႃႇဝႃႈ တီႈမၼ်းမႃးၵဵဝ်ႇလူၺ်ႈၵၼ်ၼၼ်ႉၵေႃႈ ၵူၼ်းဝၼ်းဢၢင်ႇၵႃႇလႄႈၸၼေႇ မီးတၢင်းၽင်ႇသတိ လွင်ႈၽေးၵိုင်ႉၵၢင်ႉ ၽေးလူတ်ႉလႃးၵႃးၶီႇ ၽေးၶိူင်ႈၸၢၵ်ႈ ၸႃႉၸိူဝ်းၼႆႉ မီးတၢင်းၽင်ႇသတိပႃး။ ပေႃးၸိူင်ႉၼင်ႇၼၼ် ၼင်ႇႁိုဝ်တၢင်းၵဵဝ်ႇၸႃးႁဝ်းၶႃႈၼၼ်ႉ တေဢွင်ႇၶိုၼ်ႈယႂ်ႇမၢၵ်ႈမီးတူဝ်ႈတွၼ်း ႁႂ်ႈထိုင်လိူၼ်လပ်းမႃးၵေႃႈ ႁႂ်ႈလႆႈပုၵ်ႈၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်ပေႃႈ မၢၵ်ႇၶွၼ်မၢၵ်ႇႁၢၼ်မႄႈ မၢၵ်ႇၶွၼ်မၢၵ်ႇႁၢၼ်ယၵ်ႉ တူၺ်းငဝ်းလွႆးပႅတ်ႈ။ မိူၼ်ၼင်ႇဝၼ်းမိူဝ်ႈၽုၵ်ႈၼႆႉ တေပဵၼ်လိူၼ်ၵဝ်ႈလပ်း ယႃႇပေလႆႈၵၢတ်ႇလႆႈၵျႃႉၵၼ် ပီႈၼွင်ႉႁဝ်းၶႃႈ။ ပၢႆပေႃႈၶိင်းသထေး ၼၢႆးသထေး တင်းၽူဝ်တင်းမေး လႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ်ၽွၼ်းလီ လႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇၵေႃႈ ၸိူဝ်းၸၢမ်ႇၽၢမ်ႇဝၢင်း လူင်းဢလၢင်းလွင်ႈလႂ် ပဵၼ်ဢၼ်မၢၵ်ႈမီးယူႇတႃႇသေႇ ပိူၼ်ႈၵေႃႈတေတႆႈပႅတ်ႈၵၼ်ၶႃႈ မိူဝ်ႈၽုၵ်ႈၼႆႉ။ ၵွပ်ႈပိူဝ်ႈဝႃႈ ပိူၼ်ႈၶႂ်ႈႁႂ်ႈတၢင်းယူႇလီမၢၵ်ႈမီး တီႈပိူၼ်ႈလႆႈၸႂ်ႉၸၢမ်ႇႁပ်ႉၶၢမ်ႇ ၸေႉၸိမ်ႇတၢင်းယူႇလီမၢၵ်ႈမီးပိူၼ်ႈၼၼ်ႉ ႁႂ်ႈလႆႈယူႇၸွမ်းၵၼ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်လူး။ မွင်ၵေႃႉဢမ်ႇပွင်ႇၸႂ် မီးငိုၼ်းၶမ်းမႃး ၵဝ်တႄႉဢမ်ႇႁဵတ်းဢီႈသင်ႁေ မဵဝ်းၵဝ် ၵဝ်တေၵိၼ်လူင်ၸၢႆႇလူင် ၵိၼ်ဝူၺ်ႇၸၢႆႇဝူၺ်ႇ လႄႇလႄႇၵိၼ်ၵိၼ်ၼၼ်ႉၼေႃႈ။ ၵမ်းလိုၼ်းသုတ်းမႃး မဵဝ်းၶႃႈ ဢသၢၵ်ႈပွတ်း ၸပ်းယေႃးၵႃႇၼႃႇ ႁူပ်ႉထူပ်းၽေးၶဵၼ်ဢၼ်ႇတရႄႇၼၼ်ႉလူး။ ၵူၺ်းၼႃႇဝႃႈ ၸိူဝ်းၸႃႉပိူၼ်ႈပွင်ႇၸႅင်ႈလႅင်းလီ ဢမ်ႇဝႃႈတူၵ်းယၢပ်ႇတူၵ်းၽၢၼ်ၵေႃႈယဝ်ႉ ဢမ်ႇဝႃႈမိူဝ်ႈမၢၵ်ႈမီးလီပဵၼ်ၵတ်းယဵၼ်ၵေႃႈယဝ်ႉ ပိူၼ်ႈပုၵ်ႈၸေႃႇၵူဝ်းၵႂႆႇယူႇတႃႇသေႇ ပိူၼ်ႈမၢၵ်ႈမီးၶိုၼ်ႈယႂ်ႇတူဝ်ႈတွၼ်း ပိူၼ်ႈၵေႃႈဢမ်ႇလႆႈၼွင်ႇတႃႇမႆႈၸႂ်ၸွမ်းလူး။ ၽူဝ်ၵဝ်တေၵႂႃႇဢဝ်မေးထႅင်ႈ မေးၵဝ်တေၵႂႃႇလၵ်ႉလဵၼ်ႈၸူႉလဵၼ်ႈၽူဝ်ထႅင်ႈ လုၵ်ႈလၢင်းၵဝ်တေၵႂႃႇယုင်ႈသူႇရႃႇပီႇယႃႇၼမ်ႉမဝ်း လႄႇမိူၵ်ႈလႄႇလိူင်ႇထႅင်ႈ လုၵ်ႈလၢင်းလုၵ်ႈလၢၼ်ၵဝ်ဝႃႈ တေၵႂႃႇႁဵတ်းတၢင်းမိူၵ်ႈတၢင်းလိူင်ႇ ႁဵတ်းၽိတ်းမၢႆမီႈဝၢၼ်ႈမိူင်းဝႃႈ ၶဝ်ႈပၢင်တေႃႇပၢင်လွင်းဝႃႈ ၵႂႃႇၵိၼ်ဝူၺ်ႇၸၢႆႇဝူၺ်ႇဝႃႈ လုၵ်ႈလၢင်းပိူၼ်ႈၵေႃႈဢမ်ႇလႆႈပဵၼ်လူး ၵွပ်ႈပိူဝ်ႈပိူၼ်ႈတႆႈၵႅတ်ႇၶႄႁႄႉၵင်ႈဝႆႉယူႇတႃႇသေႇ လိူၼ်လပ်းမႃး ပိူၼ်ႈၵေႃႈလွႆးပႅတ်ႈလူး တၢင်းတေဢမ်ႇလီ တႆးၵေႃႉတေဢမ်ႇလီဝႃႈ ၽူႈႁဵတ်းဝူတ်ႈႁဵတ်းၵၢမ်ႇတေဢမ်ႇလီဝႃႈ ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်းတေဢမ်ႇလီဝႃႈ တႃႇတီႈတေမႃးယႃႉတဝ်ႇၵဝ်းတေႃႇၼႃႈႁိူၼ်း တေႃႇဢုၵ်ႉၸႃႇပိၵ်ႉၸေးႁိူၼ်းယေး မၼ်းၵေႃႈဢမ်ႇမီးလူး။ ၵွပ်ႈဢီႈသင်လႃႇ ၵွပ်ႈပိူဝ်ႈဝႃႈႁဝ်းလႆႈယွၼ်းတၢင်းမဵတ်ႉတႃႇတေႃႇပိူၼ်ႈယဝ်ႉ သေႃႉသူၼ်းၵႅတ်ႇၶႄႁႄႉၵင်ႈပၼ်ယဝ်ႉ။ ပီႈၼွင်ႉသႅင်ၶမ်းဝဵင်းၵဵင်းမႆႇ ပီႈၼွင်ႉသႅင်ယႂ်ႇယႂ်ႇ ၸိူဝ်းၸႃႉပိူၼ်ႈတႆႈယူႇတႃႇသေႇ ၸွင်ႇႁၼ်ၶႃႈ ၶၢဝ်ႇငၢဝ်းပိူၼ်ႈဢဝ်ၶမ်းတူႉမႃးၶၢႆပၼ်ဝႃႈ ပိူၼ်ႈမႃးၸီႉမႃးၸူၼ်ၼႂ်းသႅင်ပိူၼ်ႈဝႃႈ လုၵ်ႈလၢင်းလုၵ်ႈလၢၼ်ဝႃႈ မႃးလၵ်ႉဢဝ်ၶူဝ်းလဵင်း ဢဝ်ဢုၵ်ႉၸႃႇပိၵ်ႉၸေး လၵ်ႉၶၢႆၵိၼ်ဝႃႈ ၶဝ်ႈပၢင်တေႃႇပၢင်လွင်းဝႃႈ လုၵ်ႈၵိၼ်ၸၢင်ႈမႃးႁႅမ်ႁင်း ပေႃႈလဵင်ႉမႄႈလဵင်ႉဝႃႈ ပိူၼ်ႈမႃးၸီႉမႃးၸူၼ်ဢဝ်ငိုၼ်းၶမ်းပိၵ်ႉၸေးဝႃႈ လုၵ်ႈၵိၼ်ၸၢင်ႈဢမ်ႇသိုဝ်ႈယူဝ်းဝႃႈ မႃးၵူတ်ႉဢဝ်ၽူဝ်ဢဝ်မေးဝႃႈ မႃးလၵ်ႉဢဝ်ၶူဝ်းလဵင်း ပေႃႈလဵင်ႉမႄႈလဵင်ႉ ပေႃႈလဵင်ႉမႄႈလဵင်ႉ ဢမ်ႇယူႇႁိူၼ်းယူႇယေး ဢမ်ႇယွမ်း ဢမ်ႇယူႇၸွမ်းဢုၵ်ႉၸႃႇပိၵ်ႉၸေး တပႄး ၸိူဝ်းၸႃႉပဵၼ်လုၵ်ႈၵိၼ်ၸၢင်ႈ လၵ်ႉဢဝ်ၶူဝ်းလဵင်းဝႃႈ ၸွင်ႇပိူၼ်ႈမီး ပိူၼ်ႈမီးၶႃႈ ၵွပ်ႈပိူဝ်ႈပိူၼ်ႈတႆႈၵႅတ်ႇၶႄဝႆႉယူႇတႃႇသေႇ ၼၼ်ႉၶႃႈယဝ်ႉ။ ၸိူဝ်းၸႃႉပိူၼ်ႈႁၼ်တၢင်းဢယေးယႂ်ႇၸႃႉၸိူဝ်းၼႆႉ ၵူၺ်းၼႃႇ မွင်ၵေႃႉၸိူဝ်းၸႃႉၶီႈထီႇတႄႉ ဢမ်ႇႁဵတ်းၶႃႈ မိူဝ်ႈလႂ်ပုၼ်ႉဢႃႈ တူၵ်းယၢပ်ႇတူၵ်းၵိၼ်းမေႃႈ ပလိၵ်ႈယေးယူႇတီႈလႂ်မေႃႈ မႃးႁႄႉပၼ်ၵဝ်မေႃႈ မႃးၸွႆႈၵဝ်မေႃႈ ပီႈၼွင်ႉၵဝ်ယူႇတၢင်းလႂ်မေႃႈ တမ်းမႃးတူၺ်းၵဝ် မိူဝ်ႈတူဝ်ၵဝ်မီးတမ်းၸွႆႈပိူၼ်ႈ တုၵ်ႉတႃႇမိူဝ်ႈတူဝ်ၸဝ်ႈၵဝ်ႇ တူၵ်းယၢပ်ႇတူၵ်းၵိၼ်းမႃး တိူင်ႇႁႃပိူၼ်ႈ ၵၢဝ်ႇထိုင်ပိူၼ်ႈ ၼၼ်ႉၶႃႈယဝ်ႉ။ ပေႃးၸိူင်ႉၼင်ႇၼၼ် ၽူႈလႂ်ပွင်ႇၸႂ်ၼႂ်းတၢင်းၵျၢင်ႉလီၵမ်လီ ပရိယတ်ႉတိသႃႇသၼႃႇ ႁိူဝ်ႈႁိူင်းပိူင်းသႂ်ၼႂ်းမၢၵ်ႇႁူဝ်ၸႂ်တႄႉ ပိူၼ်ႈၵၢတ်ႇဢမ်ႇၵျႃႉ ဢမ်ႇဝႃႈလိူၼ်မူၼ်းလိူၼ်လပ်းၵေႃႈယဝ်ႉ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင်လၵ်းတႅင်ႇၼေႃႈ သႅင်ၸိၼ်းၸႅင်ႇၸေး ပိူၼ်ႈသုတ်ႉမႃးပိုတ်ႇၽုၺ်ႇယူႇတီႈႁိူၼ်းယဝ်ႉၶႃႈၼေႃႈ။ တီႈႁိူၼ်းမႄႈထဝ်ႈသႅင်ထူဝ်ႇ ၽူးႁၢင်ဝၢၼ် ၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆးၼၼ်ႉၶႃႈ ပုၵ်ႈၸေႃႇတီႈၼၼ်ႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ တၢင်းမုင်ႈပွၵ်ႉ သၼ်ယွမ် သၢမ်ပူး ၵႂႃႇတီႈသၼ်ယွမ် တီႈႁိူၼ်းမႄႈထဝ်ႈသႅင်ၶႃႈ ၼႂ်းဝဵင်းဝဵင်းႁႅင်ဢေႃႈ။ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈထဝ်ႈၵီႇ မႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ မႄႈၶၸၢၼ်း ပုင်ႇၼမ်ႉမႆႉ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ။ မိူၼ်ၼင်ႇ ပီႈၼွင်ႉၵဵင်းႁၢႆး ပီႈၼွင်ႉတၢင်းမႄႈသၢႆ ပီႈၼွင်ႉမႄႈဢၢႆ တႃႈတွၼ်း ပီႈၼွင်ႉတၢင်းၵဵင်းလၢဝ် ပီႈၼွင်ႉႁဝ်းၶႃႈ ယူႇတၢင်းမႄႈၸူဝ်ႈ သၼ်သၢႆး ၼွင်ႉယိင်းၼွင်ႉၸၢႆး တီႈယူႇတၢင်းလွႆၶမ်း ဢၼ်ၼႆႉ ပိူၼ်ႈပွင်ႇၸႂ်လီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈပုၵ်ႈၸေႃႇၵူဝ်းၵႂၢႆႇ တႆးယူႇတႃႇသေႇ ပီႈၼွင်ႉႁဝ်းၶႃႈ။ မိူဝ်ႈပူၼ်ႉမႃး ႁဝ်းဢမ်ႇပွင်ႇၸႂ် ပေႃးၸႂ်လႆႈ တႆးၵေႃႉတႆးသေႇႁဝ်း ၸႃႉၸိူဝ်းၼႆႉၶႃႈ။ ၶဝ်လႆႈငိုၼ်းလႆႈၶမ်းမႃး ၶဝ်ဢမ်ႇႁူႉၸၵ်းႁွမ်သိမ်းသေလႄႈ ၵမ်းလိုၼ်းသုတ်းမႃး ငိုၼ်းၶမ်းသုတ်းသဵင်ႈဢွၼ်တၢင်း ဢသၢၵ်ႈသႂ်ႇၸႂ်ၵူၼ်း ပႆႇသဵင်ႈလူး ၶိုၼ်းတူၵ်းယၢပ်ႇတူၵ်းၽၢၼ် ပေႃးၸႂ်လႆႈ။ ၵူၺ်းၼႃႇဝႃႈ မိူဝ်ႈလဵဝ်ၼႆႉတႄႉ ႁဝ်းမေႃၶိုင်ပွင်ဢဝ်ၶႃႈ။ တႃဝုၼ်ႇပုၼ်ႈၽွၼ်းႁဝ်း တေလိူဝ်ၵိၼ်လိူဝ်ၸႂ်ႉ ၵူႈလိူၼ်ၵူႈပီၼၼ်ႉ ၽွၼ်းလီမျႃႉထွၵ်ႈမျွၵ်ႈပၼ်ႁဝ်း ႁဝ်းလႆႈၵူဝ်းၵႂၢႆႇတႆႈတႃႇသေႇၼၼ်ႉလူး။ ပေႃးၸိူင်ႉၼင်ႇၼၼ် ပၢၼ်ပဵၼ်ၵူၼ်း ဢမ်ႇဝႃႈယူႇၼႂ်းလူၵ်ႈလေႃးၵီႇယ လေႃးၵုတ်ႉတရၵေႃႈယဝ်ႉၶႃႈ ပေႃးႁဝ်းမေႃၶိုင်ပွင်ထတ်းသၢင်ယဝ်ႉ ဢုၵ်ႉၸႃႇပိၵ်ႉၸေးႁဝ်း တိုၵ်ႉၼမ်လိူင်ႇတွၼ်းယူႇ ပႅၵ်ႉသမ်ႉဝႃႈ ႁဝ်းလႆႈလူႉႁၢႆတၢႆပႅတ်ႈ သဵင်ႈၵၢမ်ႇသုတ်းမုၼ်ၵႂႃႇ ၽူႈတီႈယူႇပႃႈလင် တပႄးတပၢၼ်း လုၵ်ႈလၢင်းလုၵ်ႈလၢၼ်ႁဝ်းၼႄႇ ၽူဝ်ႁဝ်းၼႄႇ မေးႁဝ်းၼႄႇ ပိူၼ်ႈၵေႃႈ တင်းတေၶုၵ်းၶူၼ်ႉဝူၼ်ႉ ၶႂ်ႈထိုင်ၽွၼ်းလီၶွင်ႁဝ်းယူႇ ၵွပ်ႈပိူဝ်ႈဝႃႈ ႁဝ်းလိူဝ်ဢုၵ်ႉၸႃႇပိၵ်ႉၸေးဝႆႉပၼ်ၶဝ်။ ၵူၺ်းၼႃႇဝႃႈ ဢသၢၵ်ႈသႂ်ႇၸႂ်ႁဝ်း ဢမ်ႇပႆႇသဵင်ႈ ပၢႆပေႃးပဵၼ်ယေႃးၵႃႇၼႃႇ ၸပ်းယေႃးၵႃႇၼႃႇ ၵႂႃႇတၢင်းလႂ်ၵေႃႈဢမ်ႇလႆႈ ႁဵတ်းဢီႈသင်ၵေႃႈဢမ်ႇလႆႈ ပၼ်တၢင်းၶီတၢင်းမႆႈ တေႃႇလုၵ်ႈတေႃႇၽူဝ် တေႃႇလုၵ်ႈတေႃႇမေး တေႃႇပီႈတေႃႇၼွင်ႉ တေႃႇယႃႇတိၵႃႇ တေႃႇတႆးၵေႃႉတႆးသေႇ ပိၵ်ႉၸေးယၢမ်ႈမီးမႃးၼၼ်ႉ ဢဝ်ၵိၼ်ဝူၺ်ႇၸၢႆႇဝူၺ်ႇပႅတ်ႈ ဢဝ်တေႃႇဢဝ်လွင်း လႄႇမိူၵ်ႈလႄႇလိူင်ႇပႅတ်ႈ ဢုၵ်ႉၸႃႇပိၵ်ႉၸေး ငိုၼ်းၶမ်းသဵင်ႈ ဢသၢၵ်ႈသႂ်ႇၸႂ်ၵူၼ်းပႆႇသဵင်ႈ ဢၼ်လႂ်မၼ်းတေၶၢၼ်ၸႂ်သေဢၼ်လႂ်ၵေႃႈ ဝူၼ်ႉဢဝ်ၶႃႈ။ ၵူၺ်းၼႃႇဝႃႈ ၸေႇတၼႃႇႁဝ်းၶႃႈတႄႉ ဢမ်ႇၶႂ်ႈႁႂ်ႈပီႈၼွင်ႉတႆး တူၵ်းယၢပ်ႇတူၵ်းၵိၼ်းၵၼ်ၼႆလႄႈ ထိုင်လႆႈၽိတ်ႈမွၵ်ႇ ႁႂ်ႈမေႃလူလွမ်လုမ်းလႃး ၵၢမ်ႇၸတႃႇဝႃႇသၼႃႇၽႂ်မၼ်းလႄႈ တၢင်းယူႇလီတေလႆႈမႃး ၼင်ႈပၢတ်ႇၼိုင်ႈၵၼ်ၶႃႈ။ လိူၼ်လပ်းပိူၼ်ႈထိုင်လႄႇၵၼ် လွႆၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၵၼ် ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈလူး ပေႃးၸႂ်လႆႈႁဵတ်းဢီႈသင်လီ ဢမ်ႇလီႁဵတ်းဢီႈသင်ၶႃႈ လႆႈၶႃႈၼေႃႈ။ ႁဝ်းၶႃႈထွမ်ႇၸၢတ်ႈတႆး ၸွမ်းၵၼ်ထႅင်ႈပုၵ်ႈၼိုင်ႈ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃးၸႂ်လႆႈပၢၼ်ၵဝ်ႇၶႃႈဢေႃႈ 062 649 9249။ ၶႃႈ။ ၵႃႇရဝႃႉ ၵူမ်ႈၵွမ်ႈ ၼွမ်းဝႆႈ ၶွပ်ႈၶုၼ်း မုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ်ၶႃႈ။ ၵၼ်တေႃႇ ပီႈၼွင်ႉတၢင်းမႄႈသၢႆၶႃႈ၊ ပီႈၼွင်ႉႁဝ်းၶႃႈ တၢင်းမိူင်းၽၢင်ပႃး ၶႂ်ႈပူႇၸေႃႇၽယွင်းလႄႈ လပ်းၽွႆးပေႃႈၸေးလေး တေႁႂ်ႈတပႄးတပၢၼ်း ၼႅတ်ႈၶုပ်ႉၵၢၼ်ဝၢၼ်ဝႆႉ ၽိတ်ႈပၢင်မိူဝ်းဝႆႉပၼ်ၼေႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ၊ ပီႈၼွင်ႉႁဝ်းၶႃႈၼေႃႈ ပူႇၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ်ၶႃႈ။ လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း မၢၵ်ႇၼပ်ႉ 16 ၸၼ်ႉလွတ်ႈ သၢႆမႁႃႇမဵတ်ႉတႃႇယႂ်ႇလူင် လႆႈတီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပၢဝ်ႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တႅဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပူႇၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးတႄႉတႄႉ လႆႈတီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်း ၶၢႆပဵတ်းၶၢႆၵူၺ် သဵၼ်ႈတၢင်းလဵပ်ႈ တၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ႁိူၼ်းၼုတ်ႈႁိူၼ်းတႅၵ်ႈသၢမ်ထၢတ်ႈ ပူႇၸေႃႇလႆႈတီႈၼၼ်ႈၶႃႈ။ တၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆးၵေႃႈ ၵႂႃႇတီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်တီႈႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်းၶူဝ်းလဵင် ယဵပ်ႉၶူဝ်းလဵင် ပူႇၸေႃႇတီႈၼၼ်ႈဢေႃႈ။ ပေႃးၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ ၸိူဝ်းၸႃႉတွင်ႈထၢမ် တေလဵင်ႉၸဝ်ႈတီႈၸဝ်ႈတၢင်း ဢမ်ႇလီလဵင်ႉၶွင်လိပ်းၶွင်ၶဵဝ်ၼႂ်းဝၢၼ်ႈၼင်ႇၼႆ လဵင်ႉၶဝ်ႈမုၼ်းမၢၵ်ႇမႆႉ လႆႈလီၶႃႈၼေႃႈ ပီႈၼွင်ႉႁဝ်းၶႃႈ။ လဵင်ႉဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 3 ယဝ်ႉၵေႃႈ ၵျႃႇသပတေး ဝၼ်းၽတ်းတီႈ 5 တၼင်းၼူၺ်ႇ ဝၼ်းတိတ်ႉ တၼင်းၼူၺ်ႇ ဝၼ်းတိတ်ႉတီႈ 8 ၵေႃႈလႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၼင်းၼူၺ်ႇ ဝၼ်းတိတ်ႉတီႈ 8 ၵေႃႈလႆႈလီၶႃႈ။ တႃႇဝုၼ်ႇပုၼ်ႈၽွၼ်း တေလဵင်ႉၸဝ်ႈတီႈၸဝ်ႈတၢင်းၵၼ် ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ ပေႃးတွင်ႈထၢမ်ပဵၼ်ဝၼ်းႁူဝ်ၶဝ်ႈ ပေႃးၼႂ်းလိူၼ် 10 မႂ်ႇ ဝၼ်းႁူဝ်ၶဝ်ႈ တေၺႃးဝၼ်းတၼင်းၼူၺ်ႇၶႃႈ ပဵၼ်ဝၼ်းတိတ်ႉၼေႃႈ။ ၸမ်ၼႆႉၶႃႈ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇၵၼ်ၵေႃႈ ပဵၼ်ဝၼ်းၵျႃႇသပတေး ဝၼ်းၽတ်းတီႈ 5 လိူၼ် 10 မႂ်ႇ ၶိုၼ်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်။ ဝၼ်းၸၼေႇ ဝၼ်းသဝ်တီႈ 7 ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 8 ပဵၼ်ဝၼ်းႁူဝ်ၶဝ်ႈ။ ၸမ်ၼႆႉၼေႃႈ ပီႈၼွင်ႉႁဝ်းၶႃႈ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇၵၼ်ၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၵၢၼ်သိုဝ်ႉလူတ်ႉလႃးၵႃးၶီႇၵေႃႈ ၸႅတ်ႈၸေးလွင်ႈသီႁႂ်ႈလီလီ လိူၵ်ႈဢဝ်ဝၼ်းလီဝၼ်းမျၢတ်ႈဝၼ်းထုၼ်း လွင်ႈလိူၼ်ၼၼ်ႉ လိူၼ်ၵိၵ်ႉၵေႃႈလႆႈ လိူၼ်ၵူပ်ႉၵေႃႈလႆႈ ၵူၺ်းၼႃႇဝႃႈ လိူၼ်မႂ်ႇလိူၼ်လွင်ႈ ငိူင်ႉဝႄႈဝၼ်းပႅတ်ႈၵၼ်ၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ဝၼ်းဢၢင်ႇၵႃႇ ပိူၼ်ႈၵေႃႈလႄႇၵၼ်ငိူင်ႉဝႄႈပႃး ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဝဵင်းလမ်းပၢင်းၶႃႈ ပူႇၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးၼႂ်းဝဵင်း လႆႈတီႈသႅင်ႇမႄႈပႃႈမႃးလီ တီႈတၢင်းၽႄသီႇၸုမ်းတၢင်းၼႂ်း ႁိမ်းၵႄႈၵႃႈတႃႈလူတ်ႉမႄႈထႃႉ တီႈပိူၼ်ႈမႃးပႂ်ႉၶိုၼ်ႈၵႃး ၵႂႃႇတီႈလူတ်ႉ ၵႂႃႇတီႈတၢင်းမႄႈထႃႉ ယဝ်ႉၵေႃႈ တၢင်းႁၢင်ႈၶျၢတ်ႈၼႆႉၵေႃႈ ၵႂႃႇတီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼႆႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႈ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆႉၵေႃႈ ၵႂႃႇတီႈသုၵ်ႉသဝတ်း 92 ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၽွင်းယၢမ်းၸမ်ၸမ် တေငဝ်ႈၶဝ်ႈၼႂ်းလိူၼ်ႁူၺ်ႇတီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃး တႃႇဝုၼ်ႇပုၼ်ႈၽွၼ်း တေၶၢႆႉတီႈယူႇတီႈၵိၼ်ၼေႃႈ။ ၶၢႆႉလႆႈဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 3 ၵျႃႇသပတေး ဝၼ်းၽတ်းတီႈ 5 ဝၼ်းၸၼေႇ ဝၼ်းသဝ်တီႈ 7 ဢၼ်ၼႆႉလႆႈလီၶႃႈ။ တၼင်းၼူၺ်ႇ ဝၼ်းတိတ်ႉတီႈ 8 လႆႈလီၶႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း တေၶၢႆႉတီႈယူႇတီႈၵိၼ်လႄႈ လူင်းၼႃႈၵၢၼ်မႂ်ႇ ၵႂႃႇယူႇတီႈမႂ်ႇၵေႃႈ တႆႇတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး ႁဝ်းတေၶၢႆႉၵႂႃႇယူႇၸွမ်းၼႃႈၵၢၼ် ၸႃႉၸိူဝ်းၼႆႉ ၵၢၼ်တီႈၼိုင်ႈယဝ်ႉ တေၶၢႆႉၵႂႃႇတီႈမႂ်ႇ။ ၵူၺ်းၼႃႇဝႃႈ ပေႃးပဵၼ်ၸဝ်ႈသင်ႇၶႃႇရႁၢၼ်း ၸိူဝ်းၸႃႉ ၵျၢင်ႉလီၵမ်လီလႆႈ ၶဝ်ႈဝႃႇၵၢၼ်လႂ်ၵျွင်းလႂ်ၵေႃႈ တေလႆႈယူႇႁႂ်ႈမၼ်း ဢွၵ်ႇဝၢႆႇယဝ်ႉ ၸင်ႇၵွႆႈၶၢႆႉၵၢၼ်ၶၢႆႉၵျွင်းလႆႈ။ ဢၼ်ၼႆႉပဵၼ်တၢင်းၵျၢင်ႉလီၵမ်လီၶိူဝ်းတႆး။ ၸဝ်ႈႁဝ်းၶႃႈၵျၢင်ႉလႆႈၵမ်လႆႈ ၸဝ်ႈႁဝ်းၶႃႈၵျၢင်ႉလီၵမ်လီ ပဵၼ်ၽွၼ်းလီတေႃႇၸဝ်ႈႁဝ်းၶႃႈ။ ၸဝ်ႈတၵႃႇၵေႃႈတေၼမ် တၢင်းၵျၢင်ႉတၢင်းၵမ်ႁဝ်း မဵတ်ႉတႃႇမင်ႇၵလႃႇ ပၼ်ထဝ်ႈဝၢၼ်ႈထဝ်ႈၼႃး ပုတ်ႉထပရိသၢတ်ႈၵေႃႈ တေလႆႈၶိုၼ်ႈယႂ်ႇမၢၵ်ႈမီးၵၼ်သေလႄႈ ၵမ်းလိုၼ်းသုတ်းမႃး သႃႇသၼႃႇၵေႃႈ တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ။ ၵူၺ်းၼႃႇဝႃႈ ၽူႈလႂ်ၸဝ်ႈလႂ်ၵေႃႉလႂ်ၵူၼ်းလႂ် သမ်ႉတေႃႇၵျႂႃးတေႃႇၵူၼ်းဝၢၼ်ႈၵူၼ်းမိူင်း ၵမ်းလိုၼ်းသုတ်းၵေႃႈ တေႁူႉဢဝ်ၵေႃႉလဵဝ်ၶႃႈ။ တၢင်းႁိူဝ်ႈႁိူင်းပိူင်းသႂ်ၵေႃႈ တေယုပ်ႈယွမ်းၵႂႃႇၵေႃႉလဵဝ်ၵူၺ်း။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ၽွၼ်းလီ တၢင်းၵျၢင်ႉလီၵမ်လီ ၶွင်ၶိူဝ်းတႆးႁဝ်းၶႃႈ။ ၵူၺ်းၼႃႇ မွင်တီႈမွင်တၢင်း ၵွပ်ႈပိူဝ်ႈဝႃႈ လေႃးၵီႇယ လေႃးၵုတ်ႉတရ ၵမ်ႇၽႃႇ မိူဝ်ႈလဵဝ်ၼႆႉ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း မီးၽူင်းယူႇၼႂ်းမိုဝ်း မီးၶွမ်ႇပိဝ်ႇတႃႇယူႇၼႂ်းမိုဝ်း တၢင်းၶႅၼ်ႇလူင်ႉလႅၼ်ႇ တၢင်းၶိုတ်းၵၢပ်ႈ ယူႇတီႈဝႃႈ ၽႂ်လႂ်တေမေႃၶိုင်ပွင်ယူႇလူၺ်ႈၵႂႃႇ ၼၼ်ႉၶႃႈယဝ်ႉ။ ဢၼ်ၼႆႉ ဢမ်ႇလႆႈသင်ႇ ဢမ်ႇလႆႈသွၼ် ၼွင်ႇတႃႇမႆႈၸႂ်ၸွမ်း ၵႃႈၼၼ်ႉၵူၺ်း။ ၶႂ်ႈႁႂ်ႈပုတ်ႉထသႃႇသၼႃႇႁဝ်း ၵၢၼ်ၵျွင်းႁွင်ႈဝတ်ႉ ၶိူဝ်းတႆးႁဝ်းၼႆႉ မီးတၢင်းတဵတ်ႈယဵၼ် ဢမ်ႇဢဝ်ၽေးၶဵၼ်ဢၼ်ႇတရႄႇယႃႉတဝ်ႈၵဝ်း သေႃႉသူၼ်းႁႂ်ႈလုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး လႆႈတႅၵ်ႇယၢႆႈယုင်ႈယၢႆႈတေႃႇၵၼ် ပဵၼ်ၼင်ႇၼႆၶႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းဢေႃႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ် ယူႇတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႈၵေႃႇ။ ပီႈၼွင်ႉဝၢၼ်ႈရၵ်ႉထႆး မွၵ်ႇၸမ်ႇပေႇ ထမ်ႈပႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး ပီႈၼွင်ႉတၢင်းႁူၺ်ႈၽႃၼေႃႈ ပုၵ်ႈၸေႃႇတီႈၼွင်ႉယိင်းသၢဝ်ၶမ်းၽူင်း တေၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်း ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ႇပေႇၵေႃႈလႆႈ၊ တွင်ႈထၢမ်တီႈမႄႈထဝ်ႈယုင်ႇ တီႈဝၢၼ်ႈမွၵ်ႇၸမ်ႇပေႇၵေႃႈလႆႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃႉ တီႈသႅင်ႇႁိူၼ်းၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး ၵၼ်တေႃးတေႃး ၸပ်းၵၼ်တင်းသႅင်ႇၼမ်ႉမၼ်း PT ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး။ ၵူၺ်းၼႃႇဝႃႈ ပေႃးယူႇတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်း ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ မိူဝ်ႈၽုၵ်ႈပဵၼ်ဝၼ်းတၼင်းလႃႇ ဝၼ်းၸၼ် တီႈ 2 ၼႂ်းလိူၼ်ႁူၺ်ႇတီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 9 လွင်ႈ 14 ၶမ်ႈ။ မိူဝ်ႈၽုၵ်ႈပဵၼ်လိူၼ် 9 လပ်း တႃႇတီႈတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်ပေႃႈ မၢၵ်ႇၶွၼ်မၢၵ်ႇႁၢၼ်မႄႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၵၼ်ၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ၊ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု။ မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ပုၵ်ႈၸေႃႇတီႈမႄႈပႃႈဝၼ်းၼႃး တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ၼၼ်ႉၶႃႈ။ မိူဝ်ႈၽုၵ်ႈပဵၼ်လိူၼ် 9 လပ်းၼႆလႄႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်ႁဵတ်းႁႅၵ်ႈ ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းဢွၼ်တၢင်းသုတ်း ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းလိူၼ်လပ်း ဢမ်ႇဝႃႈလိူၼ်လပ်းႁူၺ်ႇလႂ်ၵေႃႈယဝ်ႉ။ ယဝ်ႉၵေႃႈ ပၢႆပေႃးမိူဝ်ႈၽုၵ်ႈၼႆႉ ဢမ်ႇလီတႄႇၼႃႈႁိူၼ်းတႃယေး သိုဝ်ႉၶူဝ်းၶွင်တီႈမီးၵႃႈၶၼ်တၢၼ်ႇၽူဝ်းယႂ်ႇလူင် ဢမ်ႇလီႁဵတ်းလႃႈလႃႈ ဢမ်ႇလီတႄႇၼႃႈႁိူၼ်းတႃယေးပႃး ယူႇၼႂ်းဝႃႇ ပဵၼ်ဝၼ်းသိၼ်ဝၼ်းၽြႃး။ တၢင်းတီႈဢမ်ႇလီတူၵ်းယူႇၼႂ်းသဵၼ်ႈတႃႈသၢႆတၢင်း ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်းၶမ် မႄႈၼမ်ႉမၼ်းၼမ်ႉလူင် ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႇၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈဢေႃႈ။ မၼ်းမူၺ်ႉလွင်ႈသင်ႇၸဝ်ႈသင်ႇၶႃႇ ဢမ်ႇလီတႄႇၸႃႉၶၢမ်ႇသၢင်ႇၺၢပ်ႈၸၢင်း ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ မိူဝ်ႈၽုၵ်ႈၼႆႉ ပဵၼ်ဝၼ်းၽီၵိၼ်မႃႉပႃး ဢမ်ႇလီတႄႇၸႃႉသိုဝ်ႉမႃႉမႃးလဵင်ႉၼေႃႈ။ မိူဝ်ႈၽုၵ်ႈၼႆႉၵေႃႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ ဢၼ်လႂ်တီႈႁဝ်းမီးတၢင်းၼႃႈလူဝ်ႇ တီႈပဵၼ်ဢၵုသူဝ်ႇဢပျၢတ်ႈ ႁဵတ်းၼႅတ်ႈႁႃမျၢတ်ႈ မျၢတ်ႈမၼ်း ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇၵတ်းယဵၼ် ၽေးၶဵၼ်တဵမ်လူၺ်ႈ တၢင်းၵႂႃႇတၢင်းပႆ တၢင်းၵိၼ်တၢင်းယမ်ႉ ယူႇတႃႇသေႇ ယႃႇပေလိုမ်းၶႃႈၼေႃႈ။ ၼႂ်းဝၼ်းမိူဝ်ႈၽုၵ်ႈၼႆႉ သူးတွင်းတိူင်း ႁႂ်ႈမၼ်းလႆႈႁုင်ႈလႆႈႁၢႆ လႆႈသုတ်းလႆႈသဵင်ႈ လႆႈလပ်းၵႂႃႇၸွမ်းသၢႆၾႆး လႆၵႂႃႇၸွမ်းသၢႆၼမ်ႉ မၢၵ်ႇၶွၼ်မၢၵ်ႇႁၢၼ် လွႆးပႅတ်ႈၵၼ် ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ပီႈၼွင်ႉမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ ပီႈၼွင်ႉတၢင်းလၢႆးၶႃႈ မိူင်းၵိုင်ဢေႃႈ မႃးပုၵ်ႈၸေႃႇတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိူဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၶႃႈ။ မိူင်းတႆးပွတ်းႁွင်ႇ ၼႄၸပ်း လႅၼ်လိၼ် မိူင်းတႆးလႄႈမိူင်းၶႄႇ ပီႈၼွင်ႉတၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇလႆႈတီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ၵဵင်းတွင်း ၵႃလိ ၶုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း ဢၼ်ၼႆႉတၢင်းမိူင်းတႆးၼေႃႈ။ မိူဝ်ႈၽုၵ်ႈတႆႈ 8 ၽွမ်ႉၽဵင်ႇၽွမ်ႉႁူမ်ႈၵၼ်ၶႃႈ။ ယဝ်ႉၵေႃႈ ဝၼ်းဢင်းၵႃႇ ဝၼ်းၵၢၼ်း တီႈ 3 လိူၼ် 10 မႂ်ႇၶိုၼ်ႈ 1 ၶမ်ႈ မႃးတႆႈဢဝ်ၶိုၼ်း ၽွမ်ႉၽဵင်ႇၽွမ်ႉႁူမ်ႈၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ ႁၢင်ႈႁႅၼ်းၵႃႇယ မူတ်းသႂ်ၸႂ် ႁႂ်ႈၸႅတ်ႈၸၢင်ႈ ၽိတ်ႈပၢင်းတၢင်းလႅင်းပၢၼ်ႇ ၶေႃႈဢေႃးဝႃႇတ ပုတ်ႉထၵေႃးတမၽြႃး ၵဵဝ်ႇၸႃး ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ဝႆႈၽြႃးၸွမ်းၵၼ် မႃးႁပ်ႉၶၢမ်ႇတူင်ႉသုင်းသွင်ႇ ပိၼ်ႇၸသီႇလႁႃႈပႃးၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ် ယႃႇပေလႆႈၵၢတ်ႇလႆႈၵျႃႉ သျႄးပၼ်ၼမ်ၼမ်ၶႃႈ။ လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇ မင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ၸဝ်ႈလႆႈႁူပ်ႉထူပ်းတၢင်းယူႇလီ ၸဝ်ႈလႆႈႁူပ်ႉထူပ်းတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်း ထိုင်သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ၸဝ်ႈလႆႈႁူပ်ႉထူပ်းထိုၵ်ႇၺႃးသေလႄႈ တၢင်းၵျူဝ်းၸႃးၼၼ်ႉၵေႃႈ ႁႂ်ႈလႆႈၸဵဝ်းဢွင်ႇသႅင် ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ႇပိုင်ႈပၼ် ၵႃႇယဝၸီႇမၼေႃးၵမ်ႇ တင်းၽူဝ်တင်းမေး တင်းၼႃႈႁိူၼ်းတႃယေး လုၵ်ႈလၢင်းၼၢင်းမေး ဢုၵ်ႉၸႃႇပိၵ်ႉၸေး ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်းသႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ႇပိုင်ႈပၼ်ယဝ်ႉၼႆၵေႃႈ ႁႂ်ႈလႆႈၸႂ်ႉၸၢမ်ႁပ်ႉၶၢမ်ႇဢဝ်ၽွၼ်းလီ ၸၢတ်ႈၼႆႉၵႂႃႇၼႃႈ လႆႈပဵၼ်ၶိင်းသထေးၼၢႆးသထေး တင်းၽူဝ်တင်းမေး ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ၊ မျ သြႃႇမျ၊ မျွၵ်ႉ သြႃႇမျွၵ်ႉ၊ ထွၵ်ႉ သြႃႇထွၵ်ႉ၊ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ဢွင်ႇယႃႇဢွင်ႇၵျွင်း ၵတ်းမွင်ပုင်ႇၵွင်တႆး ယူႇယႃႇသႃႇတိ ၸိူဝ်ႉႁိူဝ်ႈမၼ်းၶႃႈၼွႆႉၽၢႆႇၶႆႈ တႆးၼႆႉ ၽႂ်ယႃႇသွင်မတ်ႉၼၼ်ႉမေႃ သွင်မတ်ႉၼၼ်ႉမေႃၶႃႈၼေႃႈ။ တႆးၸႃႇတိ ၵိူတ်ႇ